ၸဝ်ႈၶုၼ်ၵိၼ်တႄႉ ၸင်ႇပွတ်ႈသီ တီႈၼႂ်းဢူင်ႈမိုဝ်းမၼ်းသေ ၵႅၵ်ႈၵႃႇထႃႇ ႁႂ်ႈယဵၼ်းပဵၼ် မႅင်းမုၼ်းၶမ်းသေ ပွႆႇၵႂႃႇယူႇယဝ်ႉ။ မႅင်းမုၼ်းၶမ်းၼၼ်ႉၵေႃႈ မိၼ်ၸပ်းသႂ်ႇၼၢင်းၽီပီႈၼွင်ႉၵူႈၵေႃႉသေယဝ်ႉ မိူဝ်ႈဢၼ်မၼ်းလႆႈႁူႉဢၢႆႁိူဝ်ႇဢၢႆၶႆး ၼၢင်းလၢဝ်ၶမ်းၼၼ်ႉယဝ်ႉၼၼ်ႉ ၸင်ႇၶိုၼ်းၵႂႃႇလိူၵ်ႈႁႃ ဝၢၼ်ႇဢၼ်မီးဢၢႆႁိူဝ်ႇဢၢႆၶႆး ၼၢင်းလၢဝ်ၶမ်းၼၼ်ႉယူႇယဝ်ႉ။ ပုၼ်ႈတႃႇၽႃႈၵၢင်ယုင်းၼၼ်ႉၵေႃႈ မၼ်းၸဝ်ႈဢဝ်ၶီႈၶႆးဢူင်ႈမိုဝ်းမၼ်းၸဝ်ႈၼၼ်ႉ ယဵၼ်းပဵၼ်မႃးႁိင်ႇႁွႆႈသေယဝ်ႉ ပွႆႇၵႂႃႇလွမ်ႁႃၼၢင်းလၢဝ်ၶမ်းယူႇ။ ၼႂ်းၽႃႈၵၢင်ယုင်းဢၼ် ႁိင်ႇႁွႆႈၶဝ်ႈၸပ်းဝႆႉယူႇၼၼ်ႉ ၸဝ်ႈၶုၼ်ၵိၼ်ၸင်ႇၸီႉၼႄလၢတ်ႈဝႃႈ ၽႃႈၵၢင်ယုင်းဢၼ်ၼႆႉ ပဵၼ်ၽႃႈၵၢင်ယုင်းၼၢင်းလၢဝ်ၶမ်းတီႈၶႃႈ။ ယွၼ်ႉပိူဝ်ႈၼႆလႄႈ တေႃႇထိုင်ယၢမ်းလဵဝ်ၼႆႉ ပေႃးဝႃႈႁိင်ႇႁွႆႈၶဝ်မႃး ၼႂ်းၽႃႈၵၢင်ယုင်း ၵၢင်ၶမ်ႈၵၢင်ၶိုၼ်းၸိုင် ၸင်ႇမီးဢယုဝႃႇတႃႉ ဢွၼ်ၵၼ်ဝႃႈ ၶႅၵ်ႇတေမႃးၼႆယူႇယဝ်ႉ။ ၸဝ်ႈၶုၼ်ၵိၼ်ၵေႃႈ လႆႈပဵၼ်ၶႅၵ်ႇၼၢင်းလၢဝ်ၶမ်းသေ ဢဝ်ၶမ်ႈၶိုၼ်းၼၼ်ႉၵႂႃႇယူႇ။ ဢၼ်ပဵၼ်ၶုၼ်ၽီယၼ်ႇသူႇၼၼ်ႉၵေႃႈ ဢမ်ႇၶႂ်ႈၶၢမ်ႇလႄႈ ၸင်ႇၸူဝ်းဢဝ်လုၵ်ႈသိုၵ်းမၼ်း မႃးလွမ်ႉလွပ်ႈႁေႃၶမ်းဝႆႉသေယဝ်ႉ ႁႂ်ႈလႆႈတိုၵ်းတေႃးဢဝ်တၢႆပႅတ်ႈၶုၼ်ၵိၼ်ၼႆယူႇ။ ၵမ်းၼၼ်ႉ ၸဝ်ႈၶုၼ်ၵိၼ်ၵေႃႈ ၸင်ႇတိူင်ႇၵၢဝ်ႇႁႃ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇပေႃႈၵုင်ႇမႄႈသေ ၵမ်းၼၼ်ႉ ဝၢၼ်ႈမိူင်းၵေႃႈ ပဵၼ်ဢၼ်လပ်းသိင်ႇၵႂႃႇၵမ်းလဵဝ်သေဢမ်ႇၵႃး သဵင်ၽႃႉၽႅတ်ႈၽႃႉလင် ပေႃးမေႃးမႃး ၵူႈၽၢႆႇၵူႈတၢင်းလႄႈ ၽူၼ်ႁွၵ်ႇၽူၼ်လၢပ်ႇ တူၵ်းမႃးၺႃးသႂ်ႇ တီႈၼိူဝ်လုၵ်ႈသိုၵ်း ၶုၼ်ၽီယၼ်ႇသူႇၶဝ် ထၢၼ်ႇပေႃးလႆႈတၢႆၵႂႃႇ ပဵၼ်ၵေႃႉပဵၼ်ၵွင်ဝႆႉယူႇယဝ်ႉ။ ဝၢႆးသေၼၼ်ႉ ၸဝ်ႈၶုၼ်ၵိၼ်လႄႈ ဢိၵ်ႇတင်းၼၢင်းလၢဝ်ၶမ်း ၸင်ႇလႆႈသိုပ်ႇၶၢမ်ႇ ၸၢမ်ႇႁၢင်ႈၸၢမ်ႇႁေႃ တီႈမိူင်းၵူၼ်းမိူင်းၽီသေ ယူႇႁူမ်ႈၸွမ်းၵၼ်ၵႂႃႇ တေႃႇၸူဝ်ႈသုတ်းပၢၼ်ၶဝ်ယူႇယဝ်ႉ။